မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်။ ၵေႃႈ ၵမ်းၼႆႉ မႃးထိုင်ဝၼ်းဢင်းၵၢၼ်းၶႃႈ ပေႃႈမႄႈပီႈၼွင်ႉၶဝ် ဝၼ်းဢင်းၵၢၼ်း။ ၽူႈလႂ်ၽႂ်ၵိူတ်ႇဝၼ်းဢင်းၵၢၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူၼ်းဝၼ်းဢင်းၵၢၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း သီၶွင်ႇၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း သီၶွင်ႇ သီၶွင်ႇ မိူၼ်ၼင်ႇမွၵ်ႇၵွၼ်ၼႆႉ မွၵ်ႇၵွၼ်ၵေႃႈသီၶွင်ႇ ၶဵၼ်းႁူဝ်ၵူၼ်းၼုမ်ႇ ဢၼ်ၼၼ်ႉသီၶွင်ႇ ဢၼ်ၼၼ်ႉပဵၼ်ဝၼ်းဢင်းၵၢၼ်းၶႃႈၼႃႇ ဝၼ်းဢင်းၵၢၼ်း။ ၵူၼ်းၵိူတ်ႇဝၼ်းဢင်းၵၢၼ်း မိူဝ်ႈၵေႃႉလဵၵ်ႉၵိူတ်ႇမႃးၼႆႉ မီးလွင်ႈယၢပ်ႇၽိုတ်ႇ မီးလွင်ႈလဵင်ႉယၢပ်ႇလူလႄႈ တူၺ်း ၵွပ်ႈပိူဝ်ႈဝႃႈလူၼ်ႉၼႃႇ ပေႃးပဵၼ်လွၼ်ႉၼႆႉ လဵင်ႉယၢပ်ႇ ႁၢတ်ႇႁၢတ်ႇႁၢႆးႁၢႆးၼႆၵေႃႈ ၵွပ်ႈပိူဝ်ႈမႅၼ်ႈၽွင်းလူၼ်ႉၼႃႇ လူၼ်ႉ လုၵ်ႈဢွၼ်ႇငႃးလိူင်ၼႆၵေႃႈ တိုၵ်ႉလဵင်ႉယၢပ်ႇၼႃႇ။ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး လႆႈဝႃႈ ၵမ်ႈၼမ် လဵင်ႉလူလွမ်လုမ်းလႃး တႃႇတေယႂ်ႇမႃးၼႆႉ ၵူၼ်းဢင်းၵၢၼ်းၼႆႉ လဵင်ႉယၢပ်ႇ လႆႈတူၺ်းလႆႈလွမ် လႆႈၸွမ်းတူၺ်းၸွမ်းလွမ် လႆႈလူလႄ လူလွမ်လုမ်းလႃးယူႇၵမ်ႈၼမ်။ ၵူၼ်းၵိူတ်ႇဝၼ်းဢင်းၵၢၼ်း မိူဝ်ႈၵေႃႉလဵၵ်ႉတုၵ်ႉၶ တေႃႇထိုင် ယႂ်ႇၶိုၼ်ႈမႃး ပဵၼ်မၢဝ်ႇပဵၼ်သၢဝ် ဢၼ်ၼႆႉၵေႃႈသမ်ႉ မႅၼ်ႈၽွင်း ၵူၼ်းတိုဝ်ႉၼႃႇ ၵူၼ်းတိုဝ်ႉ။ ၵူၼ်းဝၼ်းဢင်းၵၢၼ်းပဵၼ် ၵူၼ်းၸႂ်ၶႅင် တူဝ်ၶႅင် မီးၸႂ်ႁတ်းႁၢၼ် ပေႃးလႆႈၵႂႃႇထွမ်ႇပိူၼ်ႈဢုပ်ႇပိူၼ်ႈလၢတ်ႈၼႆႉ ပေႃးလွမ်တူၺ်းတၢင်းၼွၵ်ႈၼႆႉ လႅပ်ႈထွမ်ႇယူႇၼႃႇ လႅပ်ႈထွမ်ႇယူႇ။ ၵူၺ်းၵႃႈ သၢႆတႃၵူၼ်းဝၼ်းဢင်းၵၢၼ်းၼႆႉ ဢမ်ႇထွမ်ႇ။ ၶဝ်ယုမ်ႇတူဝ်ၶဝ် ယုမ်ႇၼမ်ႉၵတ်ႉၶဝ် ၶဝ်ယုမ်ႇတၢင်းႁဵတ်းတၢင်းသၢင်ႈၶဝ်ၵူၺ်း။ ၶဝ်ဢမ်ႇပေႃးၶႂ်ႈယုမ်ႇပိူၼ်ႈ ၵူၼ်းဝၼ်းဢင်းၵၢၼ်း။ ၵူၼ်းဝၼ်းဢင်းၵၢၼ်း ယႂ်ႇမႃး ထိုင်ဢသၢၵ်ႈ 35 ပေႃးဢမ်ႇပႆႇထိုင်ဢသၢၵ်ႈ 35 ၼႆႉ လႆႈဝႃႈ ယူႇၸွမ်းပိူၼ်ႈၼၼ်ႉလီႁႄႉပိူၼ်ႈ ၼႃႇ ယူႇၸွမ်းပိူၼ်ႈလီႁႄႉပိူၼ်ႈ။ ပေႃးယူႇၸွမ်းပေႃႈမႄႈ ၵွပ်ႈပိူဝ်ႈပဵၼ်ၵူၼ်း လႆႈဝႃႈလႆႈသင်ႇလႆႈသွၼ်ၼမ်လႄႈ မၢင်မဵဝ်း ပေႃးသင်ႇသွၼ်ၼမ်ၼႃႇၵေႃႈ သမ်ႉထွမ်ႇ သမ်ႉဢဝ် သမ်ႉႁဵတ်းၸွမ်း။ ပေႃးပေႃႈမႄႈလဵင်ႉၵူၼ်းဝၼ်းဢင်းၵၢၼ်း ၼႂ်းတၢင်းတီႈထုၵ်ႇမႅၼ်ႈ ၸီႉၼႄတၢင်း ႁႂ်ႈငၢႆႈၼႆႉ ယႂ်ႇၸွမ်းပေႃႈထဝ်ႈမႄႈထဝ်ႈ ယႂ်ႇၸွမ်းၼႃႉဢႃ ၵႂႃႇယႂ်ႇၸွမ်းပိူၼ်ႈ ၼၼ်ႉတေလီ။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းဢင်းၵၢၼ်းၼႆႉ ပေႃးႁဝ်းပွႆႇၶဝ်ၵႂႃႇယႂ်ႇၸွမ်းပိူၼ်ႈ မိူဝ်ႈၶဝ်လႆႈမီးတူဝ်ထူပ်းမႃး လွင်ႈယၢပ်ႇ လွင်ႈတုၵ်ႉၶ ပေႃးၶဝ်မီးတူဝ်ထူပ်းမႃး မိူဝ်ႈၼၼ်ႉၼႃႇ ပေႃႈမႄႈၶိုၼ်းသင်ႇသွၼ်ဝႃႈ ဢိူဝ်ႈ ပဵၼ်ၸိူင်ႉၼႆ ဢိူဝ်ႈ လုၵ်ႈ။ ပေႃႈမႄႈသင်ႇသွၼ်ဝႃႈ ယႃႇႁဵတ်းၸိူင်ႉၼၼ်ၼႃႇ ယႃႇႁဵတ်းၸိူင်ႉၼႆၼႃႇ။ မိူဝ်ႈပေႃႈမႄႈသင်ႇသွၼ်ၼၼ်ႉ ၵွပ်ႈပိူဝ်ႈၵူဝ်မၼ်းပဵၼ် ပေႃႈမႄႈသင်ႇသွၼ်ဝႆႉ။ ပေႃးပေႃႈမႄႈလၢတ်ႈ ပေႃႈမႄႈသင်ႇသွၼ် လုၵ်ႈလူဝ်ႇလႆႈတွင်းဝႆႉ။ ပေႃးပဵၼ်ၸိူင်ႉၼႆမႃး ၵမ်းၼႆႉလုၵ်ႈပွင်ႇၸႂ်ယဝ်ႉႁႃႉ ႁူႉတူဝ်ယဝ်ႉႁႃႉ ဝႃႈ ပေႃးႁဵတ်းၸိူင်ႉၼၼ် တေပဵၼ်ၸိူင်ႉၼၼ်၊ ပေႃးႁဵတ်းၸိူင်ႉၼႆ တေပဵၼ်ၸိူင်ႉၼႆ။ ၸွင်ႇလုၵ်ႈႁူႉတီႈပွင်ႇယဝ်ႉႁႃႉ ၵမ်းၼႆႉ၊ လုၵ်ႈတွင်ႇပွင်ႇၸႂ်ယူႇႁႃႉ ၵမ်းၼႆႉ၊ ပွင်ႇၸႂ်ယဝ်ႉႁႃႉ ႁူႉတူဝ်ယဝ်ႉႁႃႉ။ ပေႃးၶဝ်ၵႂႃႇပဵၼ်မႃး ၵႂႃႇၺႃးမႃး ၶဝ်ၸင်ႇၵွႆႈ ၵၢၼ်းမႃးႁႃပေႃႈမႄႈ ဝၢႆႇၼႃႈမႃးႁႃပေႃႈမႄႈ။ မိူဝ်ႈၼၼ်ႉ ပေႃႈမႄႈဝႆႉၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၶိုၼ်းသင်ႇသွၼ်ဢဝ်ၶဝ် သွၼ်ငၢႆႈယူႇၶႃႈ ၵူၼ်းဝၼ်းဢင်းၵၢၼ်း။ ၵူၺ်းၵႃႈ လူဝ်ႇပွႆႇၶဝ်ၵႂႃႇ ပွႆႇၵႂႃႇ ၺႃးလႅတ်ႇ ၺႃးၽူၼ် ၺႃးလူမ်း ႁႂ်ႈၺႃးလွင်ႈ သၽႃႇဝ ဢၼ်ပဵၼ်ယူႇၼႂ်းလေႃးၵၼႆႉ ပွႆႇၶဝ်ၵႂႃႇ။ ပေႃးႁၢမ်ႈၶဝ်တိၵ်းတိၵ်း မၼ်းၵေႃႈဢမ်ႇၶႅမ်ႉ၊ မၼ်းဢမ်ႇႁၢမ်ႈလႆႈ။ ၵူၼ်းဝၼ်းဢင်းၵၢၼ်း မၼ်းႁၢမ်ႈယၢပ်ႇ။ ပေႃးပွႆႇၶဝ်ၵႂႃႇ မၼ်းၵေႃႈတေဝၢႆးမႃးၼႆ ၶိုၼ်းသွၼ်ငၢႆႈယူႇ။ ၵူၼ်းဝၼ်းဢင်းၵၢၼ်း ပဵၼ်ၵူၼ်းၸႂ်ႁတ်းၸႂ်ႁၢၼ် ပဵၼ်ၵူၼ်းၵႅၼ်ႇၶႅင် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်။ သင်ပဵၼ်မႄႈယိင်းၵေႃႈ လူဝ်ႇမီးပေႃႈထဝ်ႈမႄႈထဝ်ႈ ဢၼ်ပဵၼ်ၵူၼ်းလီ မီးတၢင်းႁူႉ သင်ႇသွၼ်ဢဝ် ဢဝ်သွၼ်ပိင်ႇၺႃႇၼမ်ၼမ်။ ၵူၼ်းဝၼ်းဢင်းၵၢၼ်း ၵမ်ႈၼမ် မိူဝ်ႈၼုမ်ႇၼႆႉ တုၵ်ႉၶ။ ပေႃးလႆႈသွၼ်ပိင်ႇၺႃႇဝႆႉၵေႃႈလီ။ ပေႃးဢမ်ႇလႆႈသွၼ်ပိင်ႇၺႃႇ ပေႃးလႆႈႁၢႆႉၵေႃႈႁၢႆႉ ပေႃးလႆႈတိုဝ်ႉၵေႃႈတိုဝ်ႉ ပဵၼ်ၵူၼ်းႁၢႆႉ ပဵၼ်ၵူၼ်းတိုဝ်ႉ။ ၼႂ်းၼၼ်ႉသေတႃႉၵေႃႈ ၵူၼ်းဝၼ်းဢင်းၵၢၼ်း ပေႃးပဵၼ်ၵူၼ်းၸၢႆး ဢႃႇသၢၵ်ႈ 36 ၵႂႃႇတၢင်းၼႃႈ ၵမ်ႈၼမ်ၼမ် ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် ပဵၼ်ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ပဵၼ်ၵူၼ်းသထေးလူင် ၽူႈမၢၵ်ႈမီးလူင် လဵင်ႉပေႃႈလဵင်ႉမႄႈ လႆႈပိုင်ႈပေႃႈမႄႈ လဵင်ႉလူလုမ်းလႃး ပေႃႈမႄႈပီႈၼွင်ႉၸိူဝ်ႉၶိူဝ်း လုၵ်ႈလၢင်းလႆႈ တပႄးတပၢၼ်းလႆႈ လီလီငၢမ်းငၢမ်း ၵွပ်ႈပိူဝ်ႈဝႃႈ ၶဝ်မီးၼမ်ႉၵတ်ႉ တူဝ်ၸႂ်ၵႅၼ်ႇၶႅင် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်။ မိူဝ်ႈဢႃႇသၢၵ်ႈၶဝ်ပႆႇထိုင် 35 ၼၼ်ႉ လူဝ်ႇလႆႈဢွၼ်ၵၼ် ၸွႆႈထႅမ် သင်ႇသွၼ်ၶဝ် ၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ ဢၼ်ပဵၼ်ပီႈၼွင်ႉ ဢၼ်ပဵၼ်ၼႃႉသၢင်ႇ ၼႃႉၼၢင်း ၼႃႉပႂ်ႉ ပီႈဢၢႆႈ ဢၼ်ပဵၼ်ၸိူဝ်ႉၶိူဝ်း ပေႃႈထဝ်ႈမႄႈထဝ်ႈၶဝ် ၸွႆႈသင်ႇသွၼ်။ ၵမ်ႈၼမ် ၵူၼ်းဝၼ်းဢင်းၵၢၼ်း ပေႃးၵိူတ်ႇမႃး သင်ယူႇတီႈၵဝ်ႇ ဢမ်ႇၶိုၼ်ႈယႂ်ႇၶႃႈ။ ပေႃးၵိူတ်ႇမႃးယဝ်ႉ သင်ဝႃႈၵိူတ်ႇမႃးတီႈလႂ်ၵေႃႈယဝ်ႉ ယႃႇပေယူႇတီႈၵိူတ်ႇ ႁႂ်ႈပၢႆႈၵႂႃႇယူႇတၢင်ႇတီႈ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း ၸင်ႇတေၶိုၼ်ႈယႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်းၼႆႉ ၵိူတ်ႇတီႈၼိုင်ႈ ယႂ်ႇတီႈၼိုင်ႈ ၶိုၼ်ႈယႂ်ႇမႂ်ႇသုင်တီႈၼိုင်ႈ ပဵၼ်သထေးထႅင်ႈတီႈၼိုင်ႈ လူဝ်ႇလႆႈၶၢႆႉသွင်ပွၵ်ႈ တီႈၵေႇသုတ်း ၸင်ႇၵွႆႈၶိုၼ်ႈယႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်းၼႆႉ လူဝ်ႇလႆႈတုၵ်ႉၶ ယၢပ်ႇၽိုတ်ႇ ၶၢႆႉသွင်ပွၵ်ႈ ၸင်ႇၵွႆႈၶိုၼ်ႈယႂ်ႇ။ ပေႃးပဵၼ်ၵူၼ်းၸၢႆးၼႆႉ ၵၢမ်ႇလီယူႇ လႆႈပဵၼ်ၽူႈၼမ်း လႆႈပဵၼ်ၽူႈဢွၼ်ႁူဝ် ပေႃးပဵၼ်ၵူၼ်းသိုၵ်းၵေႃႈ လႆႈဝႃႈပဵၼ်ၽူႈဢွၼ်ႁူဝ် ၵတ်ႉၶႅၼ်ႇတႄႉတႄႉ။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းဢင်းၵၢၼ်းၼႆႉ ဢမ်ႇဝႆႉၸႂ်ၽႂ်သေၵေႃႉ ဢမ်ႇဝႆႉၸႂ်ၽႂ်သေၵေႃႉ ဢမ်ႇယုမ်ႇၸႂ်ၽႂ်သေပွၵ်ႈ။ ၵူၼ်းဝၼ်းဢင်းၵၢၼ်းၼႆႉ ပဵၼ်ၵူၼ်းၸႂ်လႅတ်း တူဝ်လႅတ်း ပၢႆးဝူၼ်ႉလႅတ်း တၢင်းယိူင်းဢၢၼ်း မၼ်ႈၵိုမ်း တၢင်းယိူင်းဢၢၼ်းယႂ်ႇ ဢမ်ႇဝႆႉၸႂ်ၽႂ်သေၵေႃႉ ဢမ်ႇဝႆႉၸႂ်ၽႂ်သေလွင်ႈ ယုမ်ႇယမ်ၼမ်ႉၵတ်ႉၸဝ်ႈၵဝ်ႇ ယုမ်ႇယမ်တၢင်းႁဵတ်းၸဝ်ႈၵဝ်ႇ ၼႆႉပဵၼ်ၼမ်ႉၸႂ်ၵူၼ်းၸၢႆး ဢၼ်ၵိူတ်ႇဝၼ်းဢင်းၵၢၼ်း လႆႈဝႃႈပဵၼ်ၽူႈၼမ်းလႅတ်း ပဵၼ်ၽူႈဢွၼ်ႁူဝ်လႅတ်း ၽူႈဢွၼ်ႁူဝ်လီ ၼႃႈတီႈၵၢၼ်ငၢၼ်းၵူႈလွင်ႈ မီးလွင်ႈတၼ်းဢွၼ်တၢင်းပိူၼ်ႈ လႄႈ ဢွင်ႇပေႉပိူၼ်ႈ ၼႆႉပဵၼ်ထၢတ်ႈၸႂ်ၵူၼ်းၵိူတ်ႇဝၼ်းဢင်းၵၢၼ်း။ ၵူၺ်းၵႃႈ သင်ၵိူတ်ႇပဵၼ်ၽူႈယိင်း ပေႃးၵိူတ်ႇပဵၼ်ၽူႈယိင်း လူဝ်ႇလႆႈဝႆႈၽြႃးၼမ်ၼမ် လူဝ်ႇလႆႈၼင်ႈသမႃႇထိ။ ၵမ်ႈၼမ် ၵူၼ်းဝၼ်းဢင်းၵၢၼ်း ပေႃးၵိူတ်ႇပဵၼ်ၽူႈယိင်းၼႆႉ တုၵ်ႉၶယွၼ်ႉတၢင်းႁၵ်ႉ ၸဵပ်းယွၼ်ႉတၢင်းႁၵ်ႉ လႆႈႁႆႈယွၼ်ႉတၢင်းႁၵ်ႉ လႆႈတိူဝ်ႉၸႂ်ယွၼ်ႉတၢင်းႁၵ်ႉ လၢႆတေႃႇလၢႆပွၵ်ႈ တေႃႇထိုင်ဢသၢၵ်ႈ 36 မိူဝ်းတၢင်းၼိူဝ် တေႃႇၵွႆႈၶျၢမ်းသႃႇ။ ၵူၺ်းၵႃႈ တုၵ်ႉၶမိူဝ်ႈၼုမ်ႇ တုၵ်ႉၶမိူဝ်ႈၼုမ်ႇ ပေႃးထဝ်ႈမႃးၵေႃႈၵျေႃႇ ပေႃးထဝ်ႈမႃးၵေႃႈပဵၼ်သထေး ပေႃးထဝ်ႈမႃးတႄႉ တီႈသူၼ် တီႈၼႃး တီႈလိၼ် ဢုၵ်ႉၸႃႇပႅတ်ႈၸေး ၶူဝ်းၶွင်မီးၼမ် ၸဵမ်ယိင်းၸဵမ်ၸၢႆး ပေႃးထဝ်ႈမႃးၵေႃႈပဵၼ်သထေးမိူၼ်ၵၼ်။ ၵျေႃႇမိူဝ်ႈထဝ်ႈၼႃႇ ၵျေႃႇမိူဝ်ႈထဝ်ႈ ၵျေႃႇၸႂ် သိူဝ်းၸႂ် မိူဝ်ႈထဝ်ႈ။ ၵူၼ်းဝၼ်းဢင်းၵၢၼ်း လီႁႂ်ႈပိူၼ်ႈ လူဝ်ႇလႆႈၵႆႉဝႆႈၽြႃး လူဝ်ႇဝႆႈၽြႃး။ ယဝ်ႉၵေႃႈ ၵူၼ်းဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း လူဝ်ႇလႆႈလူႇ ပေႃးဝႃႈ ၶႂ်ႈပူၼ်ႉတၢင်းတုၵ်ႉၶ ဢမ်ႇၼၼ်ၵေႃႈ ၶႂ်ႈပူၼ်ႉဝူတ်ႈ မီးဝူတ်ႈ မီးဝဵၼ်း မီးဝူတ်ႈမီးဝဵၼ်းသင်ၵေႃႈလီ ဢမ်ႇၼၼ်ၵေႃႈ မီးၶေႃႈဢၼ်တီႈၼၵ်းၸႂ်ၼႃႇ မီးပၼ်ႁႃၼၵ်းၸႂ်ၼႃႇ မီးပျႃႉသၼႃႇဢၼ်ၼၵ်းၸႂ်ၼႃႇ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇထုၵ်ႇ ႁဵတ်းသင်ၵေႃႈဢမ်ႇထိုင်တီႈဢမ်ႇထိုင်လႅၼ် လႆႈမႃးယဝ်ႉၵေႃႈ ၶိုၼ်းလူႉၵႂႃႇသုမ်းၵႂႃႇ တၢင်းယိူင်းဢၢၼ်းဢမ်ႇမိူၼ်ၼင်ႇၸႂ် လႆႈယူႇၵေႃႈဢမ်ႇပဵင်းၸႂ် မီးယူႇၵေႃႈဢမ်ႇမူၼ်ႈၸႂ် ႁဵတ်းသင်ၵေႃႈဢမ်ႇလီပဵင်းဢူၵ်းပဵင်းၸႂ် ဢမ်ႇလႆႈလီၼင်ႇဢူၵ်းၼင်ႇၸႂ် ဢမ်ႇလႆႈပဵင်းဢူၵ်းပဵင်းၸႂ် ဢမ်ႇမူၼ်ႈဢူၵ်းမူၼ်ႈၸႂ် ပေႃးၼႆ ပုၼ်ႈတႃႇ ၵူၼ်းဝၼ်းဢင်းၵၢၼ်း ၸဵမ်ယိင်းၸဵမ်ၸၢႆး ပေႃးၶႂ်ႈတၢင်းလူဝ်ႇ ပေႉဝႃႉပေႉၸုင်ႇ ၵၢင်ၸႂ်ပေႉဝႃႉပေႉၸုင်ႇ ပေႃးၶႂ်ႈတၢင်းလူဝ်ႇ ပေႉဝႃႉပေႉၸုင်ႇတဵမ်ထူၼ်ႈ တၢင်းယိူင်းဢၢၼ်းတဵမ်ထူၼ်ႈ ပေႃးၶႂ်ႈႁႂ်ႈပဵၼ်ၸိူင်ႉၼင်ႇၼၼ် ပေႃးၼႆၸိုင် ထုၵ်ႇလီလႆႈလူႇ သၢင်ႇၵၢၼ်းၶႅမ်ႉၶႅမ်ႉ သၢင်ႇၵၢၼ်းလီလီ သၢင်ႇၵၢၼ်းၸုမ်ႇယႂ်ႇ သၢင်ႇၵၢၼ်းလူႇပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း လူဝ်ႇလႆႈလူႇ ၼႂ်းဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၵၢင်ၼႂ် ၼႃႇ။ ဢင်းၵၢၼ်းၼႆႉ ပဵၼ်တူဝ်ပႅတ်ႇ ဢင်းၵၢၼ်းၼႆႉ ပဵၼ်တူဝ်ပႅတ်ႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ဢမ်ႇၵျိူၵ်ႈလၢတ်ႈၼမ် ဢမ်ႇၵျိူၵ်ႈၵူၼ်းသူပ်းၼမ်။ ၵူၼ်းဝၼ်းဢင်းၵၢၼ်း ၵျိူၵ်ႈႁဵတ်းၵၢၼ် ၵျိူၵ်ႈႁဵတ်းၵၢၼ်ၼမ်လိူဝ်ၵျိူၵ်ႈလၢတ်ႈ။ ဢမ်ႇၵျိူၵ်ႈလွင်ႈလၢတ်ႈလွင်ႈဢုပ်ႇ ဢမ်ႇၵျိူၵ်ႈၵူၼ်းလၢတ်ႈၼမ် ဢမ်ႇၵျိူၵ်ႈၵူၼ်းသူပ်းယွႆႈ။ ၵူၼ်းဝၼ်းဢင်းၵၢၼ်း ၵျိူၵ်ႈႁဵတ်းၵၢၼ် တူဝ်ထူပ်း ၵျိူၵ်ႈဢဝ်ၼႃႈၵၢၼ်ဢွၵ်ႇမႃးပဵၼ်ထီႉၼိုင်ႈ။ ပေႃးဝႃႈလႆႈလူႇလႆႈတၢၼ်း သၢင်ႇၵၢၼ်းပႅတ်ႇၸုမ်ႇ သပိတ်ႈပႅတ်ႇလုၵ်ႈ မၢၵ်ႇၼပ်ႉပႅတ်ႇၶိူဝ်း လႆႈလူႇပႅတ်ႇၵျွင်းယဝ်ႉ ယၢတ်ႇၼမ်ႉယဝ်ႉ လိူဝ်သေၼၼ်ႉ ႁႂ်ႈၵႂႃႇလူႇတၢၼ်း ၵူၼ်းဢႃႉ ဢၼ်ဢမ်ႇမေႃလၢတ်ႈၵႂၢမ်း။ ပေႃးၵႂႃႇႁၼ်ၵူၼ်းဢႃႉ ဢမ်ႇမေႃလၢတ်ႈၵႂၢမ်း ႁႂ်ႈၵႂႃႇသိုဝ်ႉပၼ် တၢင်းၵိၼ်တၢင်းယမ်ႉ ၶူဝ်းၼုင်ႈၶူဝ်းဝႆ ၶိူင်ႈၸႂ်ႉၶူဝ်းတိုဝ်း ဢၼ်တီႈပိူၼ်ႈလူဝ်ႇၸႂ်ႉၼၼ်ႉ ၼၼ်ႉပဵၼ်ၵၢၼ်ၸွႆႈႁႂ်ႈ ၵူၼ်းဝၼ်းဢင်းၵၢၼ်း လႆႈမီးၵုသူဝ်ႇၵၢမ်ႇလီၶိုၼ်ႈ လၢပ်ႈလီၶိုၼ်ႈ ၼႃႈၵၢၼ်လီၶိုၼ်ႈ ၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင် တၢင်းယိူင်းဢၢၼ်း ထိုင်တီႈ ႁဵတ်းသင်ၵေႃႈ ပေႉဝႃႉပေႉၸုင်ႇ တဵမ်ထူၼ်ႈ ၼင်ႇၵၢင်ၸႂ်ယိူင်းဢၢၼ်း။ ဢၼ်ၼႆႉ ပုၼ်ႈတႃႇၵူၼ်းဝၼ်းဢင်းၵၢၼ်း ၵူႈယိင်းၵူႈၸၢႆး တင်းယိင်းတင်းၸၢႆး။ ၵူၼ်းဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း ၵေႃႈ ပေႃးႁဝ်းၵႂႃႇလူႇၵႂႃႇတၢၼ်း ဢမ်ႇဝႃႈသင် လူႇတူဝ်ပႅတ်ႇ လီလိူဝ်ပိူၼ်ႈ၊ လူႇတူဝ်ပႅတ်ႇ လီလိူဝ်ပိူၼ်ႈ။ ပေႃးပဵၼ်မၢၵ်ႇမႆႉၵေႃႈ ပႅတ်ႇမဵဝ်း ဢမ်ႇၼၼ်ၵေႃႈ ပႅတ်ႇလုၵ်ႈ ၼႃႇ ပႅတ်ႇလုၵ်ႈ။ ပေႃးတၢင်းၼမ်ႁမ်ႉ ၵႂႃႇလူႇပႅတ်ႇၵျွင်းၼႃႇ၊ လူႇပႅတ်ႇၵျွင်း။ ၼိုင်ႈၵျွင်းၼႆႉ လူႇလႆႈၵႃႈႁိုဝ်ၵေႃႈလႆႈၼႃႇ၊ လူႇလႆႈၵႃႈႁိုဝ်ၵေႃႈလႆႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢၼ်လူဝ်ႇၵူဝ်းၵႂၢႆႇ ပုၼ်ႈတႃႇၵူၼ်းဝၼ်းဢင်းၵၢၼ်း ဢဝ်မႆႉဢၼ်မႅၼ်ႈၼၢမ်ႇ မႆႉၼၢမ်ႇထွၵ်ႈ ဢဝ်မွၵ်ႇ ဢၼ်မႅၼ်ႈၼၢမ်ႇႁဝ်း မိူၼ်ၼင်ႇၸိုဝ်ႈ မႅၼ်ႈၼၢမ်ႇႁဝ်း မႆႉၼၢမ်ႇဝၼ်းဢင်းၵၢၼ်း မွၵ်ႇၼၢမ်ႇဝၼ်းဢင်းၵၢၼ်း ဢဝ်ပႅတ်ႇမဵဝ်း မႃးတမ်ၽွင်လေႃးၵၼ် ဢဝ်ႁဵတ်းၽြႃးပၢၼ်းပွင်း ဢဝ်ႁွႆႈၶေႃးၵေႃႈလႆႈ ဢဝ်ၵူဝ်းၵႂၢႆႇၵေႃႈလႆႈ ပုၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်း ၽြႃးဢၼ်မႅၼ်ႈၼၢမ်ႇ ပဵၼ်ၽြႃးပၢၼ်းပွင်း ၽြႃးပၢၼ်းပွင်း မႆႉသင်ၵေႃႈလႆႈ မႆႉတီႈမႅၼ်ႈၼၢမ်ႇႁဝ်း ပႅတ်ႇမဵဝ်း၊ မွၵ်ႇဢီႈသင်ၵေႃႈလႆႈ မွၵ်ႇဢၼ်မႅၼ်ႈၼၢမ်ႇႁဝ်း ပႅတ်ႇမဵဝ်း ဢဝ်မႃးပွင်းပဵၼ်ၽြႃး ၽြႃးပၢၼ်းပွင်း ဢဝ်ႁွႆႈၶေႃးၵေႃႈလႆႈ ဢဝ်ႁဵတ်းသူႇယႂ်ႇယႂ်ႇ ၵူဝ်းၵႂၢႆႇၵေႃႈလႆႈ။ ၼႆႉပဵၼ် ပုၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်း။ ၼႂ်းၵူၼ်းၵိူတ်ႇဝၼ်းဢင်းၵၢၼ်း ပေႃးဝႃႈၵျူဝ်ႇၸတႃႇၵူၼ်းၵိူတ်ႇဝၼ်းဢင်းၵၢၼ်း ၵေႃႈသင်ဝႃႈတူၺ်းဝၼ်းၵိူတ်ႇ ၼႃႇ ပေႃးတူၺ်းဝၼ်းၵိူတ်ႇ မႃးဢဝ်တူဝ်ၼပ်ႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉတူဝ်ၼပ်ႉ ၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆၽူင်း ၼႂ်းၼမ်ႇပၢတ်ႈၽူင်း ၵူၼ်းၵိူတ်ႇဝၼ်းဢင်းၵၢၼ်း 635 ၼႃႇ 6359 6359 ၼႃႇ မီးတူဝ်ႁူၵ်း မီးတူဝ်သၢမ် မီးတူဝ်ႁႃႈ မီးတူဝ်ၵဝ်ႈ။ ပုၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်း ၵူႈၵေႃႉၵူႈၵူၼ်း။ ပေႃးပဵၼ်သီၼႃႇ ပေႃးပဵၼ်သီ ၵူၼ်းၵိူတ်ႇဝၼ်းဢင်းၵၢၼ်း မိူၼ်ၼင်ႇယၢမ်ႈၼပ်ႉၼႄဝႃႈ ဝၼ်းဢင်းၵၢၼ်းၼႆႉ ပဵၼ်သီၶွင်ႇ ၼႆၼၼ်ႉၼေႃႈ။ ဝၼ်းဢင်းၵၢၼ်းပဵၼ်သီၶွင်ႇ။ ပေႃးတႄႇၼႃႈႁိူၼ်း ဝၼ်းဢၼ်မႅၼ်ႈ ၵူၼ်းၵိူတ်ႇဝၼ်းဢင်းၵၢၼ်း ဝၼ်းဢၼ်မႅၼ်ႈၵၼ် ဝၼ်းဢင်းၵၢၼ်းလႄႈဝၼ်းသုၵ်း ဝၼ်းဢင်းၵၢၼ်းလႄႈဝၼ်းသုၵ်း ဢမ်ႇၼၼ် ဝၼ်းဢင်းၵၢၼ်းလႄႈဝၼ်းၽတ်း ယူႇၸွမ်းၵၼ် မၢၵ်ႈမီး ပဵၼ်သထေး ၵၢၼ်မၢၵ်ႈမီးလီ ၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးၵူၼ်းၵိူတ်ႇ ၼႂ်းဝၼ်းတေႃႇၵႂႃႇတၢင်းၼႃႈၼၼ်ႉ ဢၼ်မိူဝ်ႈၵႆႈဢမ်ႇလႆႈလၢတ်ႈပႃး ၼႂ်းၵိူတ်ႇဝၼ်းဢႃးတိတ်ႉ ဝၼ်းဢႃးတိတ်ႉ ပေႃးဝႃႈမႃးထွမ်ႇၺႃးဝၼ်းဢင်းၵၢၼ်းၵေႃႈ ၵူၼ်းဝၼ်းဢင်းၵၢၼ်းၵေႃႈ လၢတ်ႈပၼ်ဝၼ်းဢႃးတိတ်ႉ။ ၶဝ်သၢမ်ဝၼ်းၼႆႉ ပဵၼ်ပီႈၼွင်ႉၵၼ်။ ၼႂ်းဢပုမ်ႇဢၼ်ၼိုင်ႈဝႃႈ ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းၸၼ် ၵူၼ်းဝၼ်းဢင်းၵၢၼ်း ၶဝ်သၢမ်ၵေႃႉပဵၼ်ပီႈၼွင်ႉၵၼ်။ ၵႂႃႇလွင်းသွမ်းၽြႃးပဵၼ်ၸဝ်ႈ ၵူၼ်းဝၼ်းဢႃးတိတ်ႉ ယွၼ်းသူးဝႃႈ ၶႃႈႁဝ်းလွင်းသွမ်းၽြႃးပဵၼ်ၸဝ်ႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ် ႁႂ်ႈလႆႈမီးသၢႆလႅင်း ႁိူဝ်ႈႁိူင်းပိူင်းသႂ် ၼႂ်းၸမ်ႇပူႇတီႇပႃႇ။ ဢဝ်ၵွၵ်းၶမ်းသႂ်ႇၶဝ်ႈ ႁႂ်ႈၵႂႃႇလွင်းၽြႃးပဵၼ်ၸဝ်ႈ ၶဝ်ႈမႆႈၽၵ်းမႆႈ ပေႃးတၢႆယဝ်ႉၼႆ ၶိုၼ်းလႆႈၵႂႃႇပဵၼ်တႃဝၼ်း လႆႈၵႂႃႇပဵၼ်ၽီတႃဝၼ်းၼၼ်ႉၵႃႈ လႆႈၵႂႃႇပဵၼ်ၽီတႃဝၼ်းၼႆဝႃႈ။ ၵူၼ်းယိင်း ၼွင်ႉၶဝ်သမ်ႉ ဢဝ်ၶဝ်ႈၼႆႉ တင်းၽၵ်းၼႆႉ သႂ်ႇၼႂ်းပၢၼ်ႉငိုၼ်း ၼႂ်းဝၢၼ်ႇငိုၼ်း တင်းၶဝ်ႈတင်းၽၵ်း ၵႂႃႇလွင်းသွမ်းၽြႃးပဵၼ်ၸဝ်ႈ ယွၼ်းသူးဝႃႈ ၵိူတ်ႇၸၢတ်ႈလႂ်ပၢၼ်လႂ် ႁႂ်ႈလႆႈမီးတူဝ်ၸႂ်ၵတ်းယဵၼ်သိူဝ်းသႃႇ မီးသၢႆႁိူဝ်ႈလႅင်း ၼႂ်းၵမ်ႇၽႃႇၸမ်ႇပူႇတီႇပႃႇ။ ၵေႃႈၼွင်ႉၶဝ်ၵေႃႈ လႆႈၵႂႃႇၵိူတ်ႇပဵၼ်လိူၼ် လႆႈပဵၼ်ၼၢင်းလိူၼ် ပဵၼ်ၼၢင်းယိင်း ၵွပ်ႈပိူဝ်ႈဢဝ်ပၢၼ်ႉငိုၼ်း သႂ်ႇၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်းၽြႃးပဵၼ်ၸဝ်ႈ ဝႃႈၸိူင်ႉၼၼ် ဢပုမ်ႇမၼ်းၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ပဵၼ်ၵူၼ်းၸႂ်ဝႆး ပဵၼ်ၵူၼ်းၸႂ်ႁိပ်ႈၸႂ်ၼႅတ်ႈ ပဵၼ်ၵူၼ်းတေႃးသယႂ်ႇ ၸႂ်ၵျၢမ်း ၸႂ်ႁတ်းၸႂ်ႁၢၼ်။ ၵွပ်ႈပိူဝ်ႈဝႃႈ မိူဝ်ႈၵႂႃႇလွင်းသွမ်းၽြႃးပဵၼ်ၸဝ်ႈၼၼ်ႉ လႆႈႁိပ်ႈလႆႈၼႅတ်ႈ တူၵ်းလိုၼ်းၼႃႇ တူၵ်းလိုၼ်း။ ဝၢၼ်ႇၶမ်းၵေႃႈဢမ်ႇလႆႈသႂ်ႇ ဝၢၼ်ႇငိုၼ်းၵေႃႈဢမ်ႇလႆႈသႂ်ႇၼႃႇ ၵေႃႈလႆႈသႂ်ႇ မိူဝ်ႈၵူႈပွၵ်ႈ ပိူၼ်ႈၵေႃႈသၢၼ်ဢဝ်ၼၼ်ႉၼႃႇ ၵွၵ်းမႆႉသၢၼ်ဢဝ် ၼႆဝႃႈ လႆႈဝႃႈ မႃးပဵၼ်ဝၼ်းဢင်းၵၢၼ်း လႆႈလီလႆႈပဵၼ်ယူႇ လႆႈပဵၼ်ၽူႈၼမ်းပိူၼ်ႈယူႇ လႆႈပဵၼ်သထေးယူႇ။ ၵူၺ်းၵႃႈ ၵူၼ်းဝၼ်းဢင်းၵၢၼ်းၼႆႉ ၸႂ်ဝႆး ၸႂ်ႁိပ်ႈၸႂ်ၼႅတ်ႈ ပေႃးတူၺ်းတၢင်းၼွၵ်ႈၼႆႉ ၵူၼ်းဝၼ်းဢင်းၵၢၼ်းၼႆႉ တူၺ်းတၢင်းၼွၵ်ႈလီႁၵ်ႉၼႃႇ လီႁၵ်ႉ ၽၢင်ႁၢင်ႈၶဝ်လီႁၵ်ႉ တႄႇဝႃႈ ၼႂ်းၸႂ်ၶဝ်ၼႆႉ မိူၼ်သင်ႇသီႈ ၸႂ်ႁတ်းၸႂ်ႁၢၼ် ၸႂ်ၵႅၼ်ႇၶႅင် ၸႂ်ၶဝ်ၼႆႉ ဢမ်ႇၵူဝ်ၽႂ်သေၵေႃႉ ဢမ်ႇၵူဝ်ၽႂ်သေပွၵ်ႈ ၼၼ်ႉၼႃႇ ၸႂ်ၵူၼ်းဝၼ်းဢင်းၵၢၼ်း။ ၵူၼ်းဝၼ်းၸၼ်ၼႆႉသမ်ႉ ၵွပ်ႈပိူဝ်ႈပဵၼ်ၼၢင်းယိင်းၼႃႇ ၵွပ်ႈပိူဝ်ႈပဵၼ်ၼၢင်းယိင်း ၸႂ်ၵူၼ်းဝၼ်းၸၼ်သမ်ႉ ဢူၼ်ႈဢွၼ်ႇ ၼႆဝႃႈ ၸႂ်ၵူၼ်းဝၼ်းၸၼ်သမ်ႉ ဢူၼ်ႈဢွၼ်ႇ ၸႂ်ဢူၼ်ႈဢွၼ်ႇ တူၺ်းတၢင်းၼွၵ်ႈတႄႉ ပုင်ႇၸၢမ်ႇၸိုဝ်ႈၸႂ်ႈၼႃႇ ပုင်ႇၸၢမ်ႇတႄႉ ၶိုၵ်ႉၼႃႇ ၶႅမ်ႉၼႃႇ ၵူၺ်းၵႃႈ ၸႂ်သမ်ႉဢူၼ်ႈဢွၼ်ႇ ၼႆဝႃႈ။ ၶဝ်ပဵၼ်ပီႈၼွင်ႉၵၼ် သၢမ်ၵေႃႉ။ ၼမ်ႇပၢတ်ႈ တူဝ်ၼပ်ႉ တူဝ်ၵၼၢၼ်း တူဝ်ၼပ်ႉ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ 15 159 ဢမ်ႇၼၼ်ၵေႃႈ 1569 ၼႃႇ။ ပေႃးပဵၼ်ၵူၼ်းၵိူတ်ႇဝၼ်းဢႃးတိတ်ႉ ပေႃးပဵၼ်ၵူၼ်းၵိူတ်ႇဝၼ်းၸၼ်တႄႉ လၢတ်ႈၵႂႃႇယဝ်ႉ မိူဝ်ႈၵႆႈ 2469 ၼႃႇ။ ၵူၼ်းဝၼ်းဢင်းၵၢၼ်းၵေႃႈ လၢတ်ႈၵႂႃႇယဝ်ႉ 3 ဝၼ်း။ သိုပ်ႇၵႂႃႇၼႆႉ တေဢုပ်ႇၵူၼ်းၵိူတ်ႇဝၼ်းပုတ်ႉၶႃႈ။ ပေႃႈမႄႈပီႈၼွင်ႉၶဝ် သိုပ်ႇပႂ်ႉထွမ်ႇတူၺ်း ၵူၼ်းၵိူတ်ႇဝၼ်းပုတ်ႉၶႃႈ။ မႂ်ႇသုင်ၶႃႈ။